မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ႁိူဝ်းမိၼ်သိုၵ်းၶႄႇတူၵ်း ဝႃႈၼႆၶႃႈ။ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ႁိူဝ်းမိၼ်သိုၵ်း ၶွင်တပ်ႉသိုၵ်းႁိူဝ်းၶႄႇ တူၵ်းၼႂ်းပိုၼ်ႉတီႈၵုၼ်ႁႆၼၢၼ်ႇ တၢင်းပွတ်းတွၼ်ႈတႂ်ႈၶွင်ၸိုင်ႈမိူင်း မိူဝ်ႈဝၼ်းထီႉ 15 လိူၼ်ထူၼ်ႈ 3 ပီ 2025 တီႈပူၼ်ႉမႃးၼၼ်ႉၼႆၶႃႈ ႁဵတ်းႁႂ်ႈႁိူဝ်းမိၼ်ၼႆႉ လူႉၵွႆတင်းၼမ်တင်းလၢႆၼႆၶႃႈဢေႃႈ။ ၵူၺ်းၵႃႈဝႃႈ ၵူၼ်းႁေႃႈႁိူဝ်းမိၼ်တႄႉၵေႃႈ တေလႆႈဝႃႈလွတ်ႈ ဝႃႈၸိူင်ႉၼင်ႇၼႆဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းပွတ်းပွတ်းၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ CNA ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း တၢင်းႁူႉတၢင်းႁၼ်ၼႆၶႃႈဢေႃႈ။ ႁဝ်းၶႃႈပီႈၼွင်ႉ ဢမ်ႇပေႃးလႆႈထွမ်ႇတၢင်းႁူႉတၢင်းႁၼ်ၵေႃႈ ႁိုင်ယဝ်ႉၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ တေဢွၼ်ပီႈၼွင်ႉၶႃႈ မႃးလဵပ်ႈႁဵၼ်းတူၺ်းဝႃႈ ၵူၼ်း 10 မဵဝ်း ဢၼ်ႁဝ်းၶႃႈ ဢမ်ႇထုၵ်ႇလီဢဝ်မႃးပဵၼ်ဢူၺ်းၵေႃႉၼႆၶႃႈဢေႃႈ။ ၼႂ်းၽဝၸၢတ်ႈပၢၼ်ၵူၼ်းႁဝ်းၶႃႈ ၵူႈၵေႃႉၼႆႉ တေလႆႈထူပ်းၺႃး ၵူၼ်းတင်းၼမ်တင်းလၢႆ တေလႆႈလဵၼ်ႈၵေႃႉၵူၼ်းလၢႆမဵဝ်း ၵူၼ်းဢၼ်ႁဵတ်းႁႂ်ႈၸၢတ်ႈပၢၼ်ႁဝ်းၶႃႈ ၶိုၼ်ႈယႂ်ႇလႆႈလႄႈ ၵူၼ်းဢၼ်ႁဵတ်းႁႂ်ႈၸၢတ်ႈပၢၼ်ႁဝ်းၶႃႈ တူၵ်းတႅမ်ႇ ဢမ်ႇၸႂ်ႈလႄႈဝႃႈ တေထူပ်းၺႃးလွင်ႈလီယူႇတႃႇသေႇ။ ယွၼ်ႉပိူဝ်ႈၼၼ်လႄႈ ပေႃးဝႃႈမီးဢၼ်လီၵေႃႈ ဢၼ်ႁၢႆႉၸိူဝ်းၼႆႉၵေႃႈ မၼ်းၵေႃႈၸၢင်ႈမီးၼႆၶႃႈ။ ၵွပ်ႈၼၼ် ႁဝ်းၶႃႈၼႆႉၵေႃႈ လူဝ်ႇလႆႈမေႃတူၺ်းၸွမ်းဝႃႈ ၵူၼ်းမဵဝ်းၸိူင်ႉႁိုဝ် ဢၼ်တီႈႁဝ်းၶႃႈ ဢမ်ႇထုၵ်ႇလီလႆႈလဵၼ်ႈၵေႃႉၼႆၶႃႈ။ ၶေႃႈထီႉၼိုင်ႈၶႃႈ ၵူၼ်းၵေႃႉဢၼ်လူဝ်ႇႁဝ်း မိူဝ်ႈၶဝ်တူၵ်းတၢင်းယၢပ်ႇၽိုတ်ႇၼၼ်ႉၵူၺ်း၊ မိူဝ်ႈၶဝ်မီးတၢင်းသိူဝ်းတႄႉၵေႃႈ ဢမ်ႇတွၼ်ႉဝူၼ်ႉထိုင်ႁဝ်းလႄႈ ၶုၵ်းၸႂ်လႆႈထၢမ်ႁႃႁဝ်းသေပွၵ်ႈ။ တႆးၵေႃႉလီၵၼ် ဢၼ်ဝႃႈၼႆႉ ဢမ်ႇဝႃႈတုၵ်ႉၶႁိုဝ် ဢမ်ႇၼၼ် ၵျေႃႇၼႆၼၼ်ႉ တိုၼ်းတုၵ်ႉၶလႄႈ ၵျေႃႇၸွမ်းၵၼ်ၼႆၶႃႈ။ ၶေႃႈထီႉသွင် ၵူၼ်းၵေႃႉဢၼ်ဢဝ်ၵႂၢမ်းသိုပ်ႇၵႂၢမ်း ႁႂ်ႈပဵၼ်လွင်ႈတႅၵ်ႇၸတ်းၵၼ်တင်းၵူၼ်းတၢင်ႇၵေႃႉ၊ ၶေႃႈၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ဢဝ်ၵႂႃႇလၢတ်ႈၵႂႃႇသမ်ႉၼႄတၢင်ႇၵေႃႉ။ ၵူၼ်းၵေႃႉၼႆႉ ဢမ်ႇထုၵ်ႇလီလႆႈလဵၼ်ႈၵေႃႉလႃးလႃး၊ မၼ်းၸၢင်ႈပဵၼ်ၽေးတေႃႇတူဝ်ၸဝ်ႈၵဝ်ႇတႄႉတႄႉၼႆၶႃႈဢေႃႈ။ ထီႉသၢမ် ၵူၼ်းၵေႃႉဢၼ်ၶီႈၵေႉႁႄႈတႃ။ လွင်ႈၶီႈၵေႉႁႄႈတႃ ဢၼ်ဝႃႈၼႆႉ တိုၼ်းမီးၵၼ်ၵူႈၵေႃႉယူႇ။ ၵူၺ်းၵႃႈ သင်ဝႃႈၶီႈၵေႉယဝ်ႉ ႁဵတ်းႁႂ်ႈၸၢတ်ႈပၢၼ်ပိူၼ်ႈ ပေႃးလႆႈတူၵ်းတႅမ်ႇ ယွၼ်ႉၸဝ်ႈၵဝ်ႇဝႃႈ ၸိူဝ်းၼႆႉ ဢမ်ႇထုၵ်ႇလီပဵၼ်။ လူဝ်ႇမေႃဢဝ်လွင်ႈၶီႈၵေႉၼၼ်ႉ ပဵၼ်ႁႅင်းၸႂ်သေၵေႃႈ ၶတ်းၸႂ်ႁဵတ်းသၢင်ႈ ႁႂ်ႈမၼ်းပေႃးဢွင်ႇမၢၼ်လိူဝ်ၶဝ် ၼႆၼၼ်ႉယဝ်ႉၼႆၶႃႈ။ ၶေႃႈထီႉသီႇၶႃႈၼေႃႈ ၵူၼ်းၵေႃႉဢၼ်လဵၼ်ႈၵေႃႉႁဝ်း ယွၼ်ႉဝႃႈႁဝ်းမီးၽွၼ်းလီတေႃႇၶဝ်လႄႈ ႁဵတ်းသၢင်ႈပၼ်ၶဝ် မိူဝ်ႈၶဝ်လူဝ်ႇတၢင်းၸွႆႈထႅမ်ၵူၺ်းသေ မိူဝ်ႈႁဝ်းဢမ်ႇႁဵတ်းပၼ်ၶဝ်လႆႈၼၼ်ႉယဝ်ႉ ၶဝ်တေဢွၵ်ႇယၢၼ်ႁဝ်းၵမ်းလွႆးလွႆး။ ၵူၼ်းမဵဝ်းၼႆႉ ဢမ်ႇထုၵ်ႇလီလႆႈဢဝ်မႃးပဵၼ်ဢူၺ်းၵေႃႉၼႆၶႃႈ။ ၵမ်းၼႆႉ ၶေႃႈထီႉႁူၵ်းၶႃႈ ၵူၼ်းၵေႃႉဢၼ်ႁၼ်ငိုၼ်းလီလိူဝ်သေတႆးၵေႃႉၼႆၶႃႈ။ ၵေႃႉၵမ်းၶႃႈၼႃႇ ယွၼ်းၼွမ်းၶႃႈ။ ၶေႃႈထီႉသီႇ ၵူၼ်းၵေႃႉဢၼ်တေႃႇၼႃႈႁဝ်းႁဵတ်းမဵဝ်းၼိုင်ႈ လပ်ႉလင်ႁဝ်းသမ်ႉႁဵတ်းထႅင်ႈမဵဝ်းၼိုင်ႈ တေလၢတ်ႈသိုဝ်ႈသိုဝ်ႈၵေႃႈ ၼူၵ်ႉသွင်ႁူဝ် မႃသွင်ၸဝ်ႈ ဢၼ်ဝႃႈၼၼ်ႉ ဢမ်ႇထုၵ်ႇလီလႆႈလဵၼ်ႈၵေႃႉၼႆၶႃႈ။ ၶေႃႈထီႉႁူၵ်းၶႃႈ ၵူၼ်းၵေႃႉဢၼ်ႁၼ်ငိုၼ်းလီလိူဝ်သေဢူၺ်းၵေႃႉၼႆၶႃႈ။ ၶေႃႈထီႉၸဵတ်း ၵူၼ်းၵေႃႉဢၼ်ႁၼ်တၢင်းၽိတ်းပိူၼ်ႈယူႇတႃႇသေႇ ၵူၺ်းၵႃႈဝႃႈ တၢင်းၽိတ်းၸဝ်ႈၵဝ်ႇတႄႉၵေႃႈဢမ်ႇႁၼ်ဝႃႈ။ ၶေႃႈထီႉပႅတ်ႇ ၵူၼ်းၵေႃႉဢၼ်ဢမ်ႇမေႃႁပ်ႉဢဝ်ပုၼ်ႈၽွၼ်းၸဝ်ႈၵဝ်ႇလႄႈ ၵႆႉႁႃတၢင်းၽိတ်းပၼ်တၢင်ႇၵေႃႉယူႇတႃႇသေႇ။ ၶေႃႈထီႉၵဝ်ႈ ၵူၼ်းဢၼ်မီးပၢႆးဝူၼ်ႉဢၼ်ဢမ်ႇလီယူႇတႃႇသေႇ ဢၼ်ႁွင်ႉဝႃႈ negative thinking ၶႃႈၼေႃႈ။ လႄႈ ဢမ်ႇဝႃႈပိူၼ်ႈႁဵတ်းသင်ၵေႃႈယဝ်ႉၶႃႈၼေႃႈ ဝူၼ်ႉၼိူဝ်ပိူၼ်ႈဢၼ်ဢမ်ႇလီယူႇၵူႈလွင်ႈၼၼ်ႉ ဢမ်ႇထုၵ်ႇလီလႆႈလဵၼ်ႈၵေႃႉၼႆၶႃႈ။ ၶေႃႈထီႉ 10 ၶႃႈ ၵူၼ်းၵေႃႉဢၼ်ထၢင်ႇလဵၵ်ႉပိူၼ်ႈယူႇတႃႇသေႇ ဢမ်ႇဝႃႈၵႂၢမ်းလၢတ်ႈၶဝ် လွင်ႈႁဵတ်းသၢင်ႈၶဝ် ၸဵမ်ၸိူဝ်းၼႆႉ ႁဵတ်းႁႂ်ႈႁဝ်းထၢင်ႇလဵၵ်ႉတူဝ်ႁဝ်းၶိုၼ်းတႄႉ ၸဵမ်ၸိူဝ်းၼႆႉ ဢမ်ႇထုၵ်ႇလီလႆႈႁဵတ်းၵေႃႉၼႆၶႃႈ။ ၼႆႉပဵၼ်ၵူၼ်း 10 ၵေႃႉ ဢၼ်ႁဝ်းၶႃႈလူဝ်ႇလႆႈငိူင်ႉဝႄႈလႄႈ သင်ဝႃႈၸဝ်ႈၵဝ်ႇပဵၼ်ၵူၼ်းဢၼ်မီးယူႇၼႂ်း 10 ၶေႃႈၼၼ်ႉၼႆၵေႃႈ ၶေႃႈ တေလႆႈဝႃႈ ဢမ်ႇဝႃႈၶေႃႈလႂ်ၵေႃႈယဝ်ႉ ထုၵ်ႇလီလႆႈမူၼ်ႉမႄးတူဝ်ၸဝ်ႈၵဝ်ႇသေ ထတ်းသၢင်တူၺ်းၶိုၼ်းဝႃႈ ၸဝ်ႈၵဝ်ႇသမ်ႉ ၸွင်ႇယၢမ်ႈႁဵတ်းမဵဝ်းဢၼ်လၢတ်ႈမႃး ၽၢႆႇၼိူဝ်ၼႆႉယူႇႁႃႉ။ ယွၼ်ႉပိူဝ်ႈၼၼ်လႄႈ ၵူၼ်းမၢင်ၵေႃႉၼႆႉ ႁူႉၸၵ်းမိုတ်ႈၵိုဝ်းၵပ်းသိုပ်ႇၵၼ်လႆႈယူႇ ၵူၺ်းဢမ်ႇထုၵ်ႇလီလႆႈဢဝ်မႃးပဵၼ်ဢူၺ်းၵေႃႉၼႂ်းၸၢတ်ႈပၢၼ်ၼႆၶႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ် ပိၼ်ႇတႅမ်ႈမွၼ်းလႅင်းၼႆၶႃႈ။ ၵၢၼ်လဵၼ်ႈႁဵတ်းၵေႃႉၵူၼ်းၼႆႉၵေႃႈ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ၽူႈႁူႉၶဝ်တႄႉၵေႃႈဝႃႈ ဢမ်ႇၵိုင်ႇလီဝႆႉမဝ်မၢင် လွင်ႈလဵၼ်ႈႁဵတ်းၵေႃႉၵူၼ်းၼႆၼေႃႈ။ ပေႃးဝႃႈႁဝ်းၶႃႈလဵၼ်ႈႁဵတ်းၵေႃႉၵူၼ်းၸိူင်ႉႁိုဝ် ႁဝ်းၵေႃႈတေၸၢင်ႈပဵၼ်ၵႂႃႇၵူၼ်းၸိူင်ႉၼၼ်ၼႆၶႃႈ။ ၵူၼ်းႁဵတ်းၵေႃႉၵူၼ်း ပေႃးယဝ်ႉၵေႃႈ တူင်ႇဝူင်းၵူၼ်းၼႆႉၵေႃႈ လမ်ႇလွင်ႈၼႃႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ၶေႃႈထီႉသွင်ၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ ၵူၼ်းၵေႃႉဢၼ်ဢဝ်ၵႂၢမ်းသိုပ်ႇၵႂၢမ်း ဢၼ်ၼႆႉၵေႃႈ လီၵူဝ်တႄႉတႄႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈၶဝ်ဢုပ်ႇၸွမ်းႁဝ်း လၢတ်ႈတေႃႇႁဝ်းတႄႉၵေႃႈ ၶဝ်ၵေႃႈႁပ်ႉထွမ်ႇယူႇ ၵူၺ်းၵႃႈဝႃႈ သမ်ႉၶိုၼ်းဢဝ်ၵႂၢမ်းႁဝ်းၼႆႉၵႂႃႇလၢတ်ႈၵႂႃႇ ႁၢင်ႈသိုပ်ႇၵႂၢမ်းၵႂႃႇ ႁဵတ်းၸိူင်ႉၼႆ ဢၼ်ၼႆႉၵေႃႈ လူဝ်ႇလႆႈၾၢင်ႉၼႆၶႃႈ။ ပီႈၼွင်ႉၶႃႈ သမ်ႉတေႁူႉလႆႈၸိူင်ႉႁိုဝ်ဝႃႈ ၵူၼ်းၵေႃႉၼၼ်ႉၼႆႉ ၶဝ်ပဵၼ်ၵူၼ်းၸိူင်ႉၼႆၼႆ ၾၢင်ႉတူၺ်းၶႃႈၼေႃႈ။ မိူဝ်ႈၶဝ်မႃးလဵၼ်ႈႁဵတ်းၵေႃႉႁဝ်းၼၼ်ႉ ပေႃးဝႃႈၶဝ်လၢတ်ႈလွင်ႈပိူၼ်ႈဢမ်ႇလီႁႃႉ ၶႃႈၶိူဝ်းပိူၼ်ႈဢမ်ႇလီႁႃႉ ဢဝ်လွင်ႈဢမ်ႇလီပိူၼ်ႈမႃးလၢတ်ႈၸူးႁဝ်းလႄႈ ၸိူင်ႉၼႆၼႆႉ ပေႃးဝႃႈၶဝ်ၵႂႃႇယူႇတီႈပိူၼ်ႈ ၶဝ်ၵေႃႈတေဢဝ်လၢတ်ႈလွင်ႈဢမ်ႇလီႁဝ်းၼႆႉ ၵႂႃႇလၢတ်ႈၼႄပိူၼ်ႈၵူၺ်းၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈလူဝ်ႇလႆႈၾၢင်ႉတူၺ်းၼႆၶႃႈ။ ယဝ်ႉၵေႃႈ ၶေႃႈထီႉသၢမ်ၼႆႉၵေႃႈ ႁဝ်းမႃးထတ်းတူၺ်းၶိုၼ်းၼေႃႈ။ ၶေႃႈထီႉသၢမ်ၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼႃႇ။ ၵူၼ်းမၢင်ၵေႃႉၼႆႉၵေႃႈ မီးၸႂ်မေႃၶိတ်ႈ ၶီႈၵေႉပိူၼ်ႈၼႃႇၼၼ်ႉၶႃႈၼႃႇၼေႃႈ။ ၶီႈၵေႉပိူၼ်ႈၼႃႇႁေၼႆ ၵူၺ်းၵႃႈ ၵူၼ်းႁဝ်းၵေႃႉၼိုင်ႈလႄႈၵေႃႉၼိုင်ႈၼႆႉ ဢမ်ႇမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ၶီႈၵေႉပိူၼ်ႈ ဢၼ်ၵႂၢမ်းထႆးၶဝ်ႁွင်ႉဝႃႈ ဢိတ်ႉၶျႃႇ ဢိတ်ႉၶျႃႇၼႆႉ ၶွႆပိူၼ်ႈၼၼ်ႉၼႃႇၼေႃႈ။ ၶွႆပိူၼ်ႈႁေ ႁၼ်ၵူၼ်းၵေႃႉၼၼ်ႉၼႆႉ ၵတ်ႉၶႅၼ်ႇၼႃႇ လႆႈလီၼႃႇလႄႈ ၸိူင်ႉၼႆ ႁဝ်းၵေႃႈၶတ်းၸႂ်ၸိူင်ႉၼင်ႇၶဝ်ၶႃႈၼေႃႈ။ ယဝ်ႉၵေႃႈ ယိူင်ႈၸွမ်းၼင်ႇႁိုဝ်ႁဝ်းၶႃႈ ပေႃးတေလႆႈၵတ်ႉၶႅၼ်ႇမိူၼ်ၶဝ်ၼႆ ဢၼ်ၼႆႉၼႆႉ ပဵၼ်လွင်ႈၶီႈၵေႉ ဢိတ်ႉၶျႃႇ ၶွႆၵႂႃႇၼႂ်းတၢင်းတီႈလီၶႃႈၼႃႇ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ပေႃးဝႃႈမီးၸႂ်ၶီႈၵေႉပိူၼ်ႈ ႁၼ်ပိူၼ်ႈလႆႈလီလႆႈၵျေႃႇလႆႈမူၼ်ႈလႆႈသိူဝ်းယဝ်ႉ ၶဝ်ၼႆႉ ဢမ်ႇသိူဝ်းၸႂ်သေဢိတ်းသေၵေႃႈ ႁႃလၢႆးတၢင်းပိူဝ်ႈတႃႇတေယႃႉတေၵဝ်းပိူၼ်ႈ ၸိူင်ႉၼႆ ၵူၼ်းၸိူင်ႉၼႆၼႆႉ လီၵူဝ်ၼႃႇၶႃႈၼေႃႈ။ မၢင်ၵေႃႉၼႆႉ ၶဝ်တေႁႃလၢႆးတၢင်းၵူႈလၢႆးလၢႆးၶႃႈၼႃႇ ပိူဝ်ႈတႃႇတေၵႂႃႇယႃႉပိူၼ်ႈ ၵႂႃႇပိၵ်ႉတၢင်းပိူၼ်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈမီးပၢႆးဝူၼ်ႉၸိူင်ႉၼႆတႄႉၵေႃႈ ပဵၼ်ပၢႆးဝူၼ်ႉတီႈၽိတ်းၼႆၶႃႈဝႃႈ။ ပေႃးဝႃႈ ၸဝ်ႈၵဝ်ႇၶီႈၵေႉပိူၼ်ႈသေ ၶႂ်ႈႁဵတ်းႁၢႆႉပိူၼ်ႈၼႆႉ မိူၼ်ၸဝ်ႈၵဝ်ႇဢဝ်ၾႆးၸုတ်ႇၽဝ်ၸႂ်ၸဝ်ႈၵဝ်ႇၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇဢမ်ႇၸၢင်ႈႁဵတ်းဢီႈသင်တီႈပိူၼ်ႈလႆႈၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈၸဝ်ႈၵဝ်ႇၼၼ်ႉ သုမ်းၶၢဝ်းယၢမ်းၸွမ်းၵူၺ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပေႃးဝႃႈလႆႈၸႂ်ၼႆၶႃႈၼေႃႈ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ သိုပ်ႇပိုၼ်ၽႄႈၵႂႃႇၼမ်ၼမ်ၶႃႈ။ သေယဝ်ႉလႄႈ ထႅင်ႈၶေႃႈၼိုင်ႈ ၶေႃႈထီႉ 10 ၶႃႈၼေႃႈ ႁဝ်းမႃးထတ်းသၢင်တူၺ်း ၵူၼ်းၵေႃႉဢၼ်ထၢင်ႇလဵၵ်ႉပိူၼ်ႈၼႆႉ ဢၼ်တႄႉမၼ်းၼႆႉ ၵူၼ်းႁဝ်းၶႃႈၵူႈၵေႃႉ ဢမ်ႇလီထၢင်ႇလဵၵ်ႉၵၼ်ၶႃႈၼေႃႈ။ ၵူၼ်းၵူႈၵေႃႉၼႆႉ မီးၵႃႈၶၼ် ယဝ်ႉၵေႃႈ မီးၼမ်ႉၵတ်ႉၼႂ်းတူဝ် ႁင်းၽႂ်ႁင်းမၼ်းၶႃႈၼႃႇ။ ၵူၺ်းၼႃႇဝႃႈ ၵူၼ်းႁဝ်းၼႆႉ မၼ်းဢမ်ႇမိူၼ်ၵၼ်ၶႃႈၼေႃႈ။ ၼိုင်ႈၵေႃႉၵေႃႈ ၶႅၼ်ႇၼိုင်ႈမဵဝ်း ၸိူင်ႉၼႆၼၼ်ႉၶႃႈၼႃႇ။ ၵူၺ်းၼႃႇ မၢင်ၵေႃႉၼႆႉ ၶဝ်ၵေႃႈ တေၸိူၵ်ႈထၢင်ႇလဵၵ်ႉပိူၼ်ႈၼေႃႈ။ ဢမ်ႇဝႃႈတေပဵၼ်ၵႂၢမ်းလၢတ်ႈ ဝႃႈလွင်ႈႁဵတ်းသၢင်ႈ ဝႃႈၸိူင်ႉၼႆ ၶဝ်ၵေႃႈ ဢမ်ႇဝႃႈၽႂ်ၵေႃႈယဝ်ႉ ၶဝ်ၵေႃႈလႆႈထၢင်ႇလဵၵ်ႉၵႂႃႇသဵင်ႈမူတ်းႁႂ်ႈၼႆႉၼေႃႈ။ ဢၼ်ၼႆႉတႄႉၵေႃႈ မၼ်းၵေႃႈပႃးမႃးပၢႆးဝူၼ်ႉယဝ်ႉၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၵူၼ်းတီႈလီၼႆႉတႄႉၵေႃႈ ဢမ်ႇထုၵ်ႇလီလႆႈမီးၸႂ်မေႃထၢင်ႇလဵၵ်ႉပိူၼ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းၵူႈၵေႃႉၼႆႉ ပဵၼ်ၵူၼ်းတီႈမီးၵႃႈၶၼ်မိူၼ်ၵၼ်ၼႆၶႃႈဝႃႈ။ ပီႈၼွင်ႉၶႃႈ လူႁၼ်ထိုင်ၶေႃႈလႂ်ၽွင်ႈ ၶႂ်ႈထတ်းသၢင်ၶေႃႈလႂ် ၶႂ်ႈၽိူမ်ႉထႅမ်ၸိူင်ႉႁိုဝ် ၶေႃႈလႂ်ၸိူင်ႉႁိုဝ်ၼႆၵေႃႈ ၽိူမ်ႉတိူမ်းမႃးလႆႈၶႃႈၼေႃႈ။ သင်ဝႃႈပီႈၼွင်ႉၶႃႈလႆႈၸႂ်ၵေႃႈ သျႄးၵႂႃႇသေၵမ်းၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။